မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 6 လွင်ႈ 11 ၶမ်ႈ တူၵ်းမႅၼ်ႈဝၼ်းထီႉ 22 လိူၼ်မေႇ ပီ 2025 ၶႃႈၸၢႆးမဵဝ်း တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ပၢင်တိုၵ်းပဵၼ်ႁၢဝ်ႈႁႅင်း ၼႂ်းၸႄႈဝဵင်းမိူင်းပၢႆး ၸုမ်းႁဵတ်းၵၢၼ်ၸႃးၽႅၼ်ႉ ၸုမ်းသိုၵ်းပႂ်ႉလႅၼ်လိၼ် KNA ၵုမ်းၵမ်ဝႆႉၼၼ်ႉ ပႆႇပွႆႇတူဝ်သဵင်ႈ။ ၼၢင်းယိင်းၺႃးၵူၼ်းၸူၼ်ဢဝ်မိတ်ႈၼႃ ဢဝ်ၵႂႃႇၾူၼ်းလႄႈလူတ်ႉၶိူင်ႈ တီႈဝဵင်းၵဵင်းတုင် ဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄပီႈၼွင်ႉႁဝ်းၶႃႈ။ ဢေႃႈၶႃႈ သိုၵ်းမၢၼ်ႈထႅမ်ႁႅင်းသိုၵ်း ၶဝ်ႈၼႂ်းၼႃႈတီႈလႅၼ်ၶႅၼ်ႈ မိူင်းတႆးမိူင်းယၢင်းလႅင် ၸွမ်းႁိမ်းႁွမ်းၸႄႈဝဵင်းမိူင်းပၢႆးထႅင်ႈ ယွၼ်ႉၼၼ် ပဵၼ်ပၢင်တိုၵ်းၵၼ်တင်း ၸုမ်းလုၵ်ႉၽိုၼ်ႉႁၢဝ်ႈႁႅင်းၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၶဝ်ဝႃႈ ၼႂ်းဝၼ်းထီႉ 20 ၼႆႉ သိုၵ်းမၢၼ်ႈမႃးၶမ်ဝႆႉၸွမ်းတၢင်း ၼႂ်းၵႄႈဝဵင်းၾၢႆၶုၼ်မိူင်းပၢႆး ယွၼ်ႉသိုၵ်းလုၵ်ႉၽိုၼ်ႉၶဝ် ဝႅတ်ႉၼႃႈဝႅတ်ႉလင်ဝႆႉလႄႈ သိုၵ်းမၢၼ်ႈၼႅတ်ႈၸႂ်ႉၵွင်ႈလူင်ၸိူဝ်းၼႆႉ ယိုဝ်းၵႂႃႇၵူႈၵူႈတၢင်း။ သိုၵ်းမၢၼ်ႈၸိူဝ်းၼႆႉၵေႃႈ ပဵၼ်သိုၵ်းၼႂ်းတပ်ႉ ၶမယ 422 သေ ထႅမ်ႁႅင်းသိုၵ်းမႃးၼႆၶႃႈ။ ၶႃႈ လိူဝ်ၼၼ်ႉ ၵူၼ်းသိုၵ်း ၵႃးသိုၵ်းမၢၼ်ႈ ဢၼ်လုၵ်ႉတၢင်းၼေႇပျီႇတေႃႇသေ မႃးတၢင်းဝဵင်းပၢင်လွင်းၾၢႆၶုၼ် ထႅမ်ပႃးၸလိၵ်ႈယိၵ်ႈၶႃႈ။ ၸိူဝ်းၼႆႉၵေႃႈ ၶဝ်ႈမႃးၼႂ်းတပ်ႉ ၶမယ 422 ထႅင်ႈတင်းၼမ်။ မၢၵ်ႇၵွင်ႈလႄႈ ၶိူင်ႈၵွင်ႈၵၢင်ႇၸိူဝ်းၼႆႉၵေႃႈ တေႃႉမႃးၶႆႈၼမ်ဝႆႉၼႆၶႃႈ။ ၶႃႈ ထႅင်ႈၾၢႆႇၼိုင်ႈ ၸုမ်းပျီႇတူႉၸိတ်ႉ PNO ၵေႃႈ ႁူမ်ႈသိုၵ်းမၢၼ်ႈသေ ၶဝ်ႈမႃးၼႂ်းပိုၼ်ႉတီႈထႅင်ႈ။ ၸုမ်းလုၵ်ႉၽိုၼ်ႉ PDF သိုၵ်းၽွမ်ႉႁူမ်ႈယၢင်းလႅင် KNDF ၵေႃႈ တူင်ႉၼိုင်ၼႂ်းၼႃႈတီႈသေ ပိုတ်းယိုဝ်းၵၼ်တင်းသိုၵ်းမၢၼ်ႈ။ ၵူၼ်းမိူင်းၶဝ်လၢတ်ႈတီႈႁဝ်းၶႃႈတႄႉ သိုၵ်းတင်းသွင်မူႇသွင်ၸုမ်းၼႆႉ ၽႂ်ပႆႇယွမ်းၽႂ် တႃႇတေၶဝ်ႈၵုမ်းၵမ်လႆႈၼႂ်းဝဵင်းၵေႃႈ ပႆႇမီးငဝ်းလၢႆးလႄႈ တိုၵ်ႉလႆႈမႆႈၸႂ် လွင်ႈႁူမ်ႇလူမ်ႈယူႇသဝ်းဝႆႉၼႆၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈပႆႇၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယၵ်ႉယဵမ်ႈတူၺ်း လွင်ႈထုၵ်ႇလီၾၢင်ႉ ၽွင်းၶၢဝ်းၽူၼ်ၼႆႉၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ယၢမ်းလဵဝ် ထိုင်ၶၢဝ်းလိူၼ် 6 လိူၼ် 7 ၶဝ်ႈၶၢဝ်းၾူၼ်မႃးယဝ်ႉလႄႈ ပေႃးထိုင်ၶၢဝ်းၾူၼ်ၼႆ လိူဝ်သေတေလႆႈၾၢင်ႉ လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းယဝ်ႉ။ မိူၼ်ၼင်ႇ ၵဵဝ်ႇၵပ်းပၢႆးယူႇလီၵေႃႈ ထုၵ်ႇလီၾၢင်ႉတင်းၼမ်။ ပေႃးထိုင်မႃးၶၢဝ်းၾူၼ်ၼႆ တၢင်းပဵၼ်ဢၼ်ၵႆႉပဵၼ်ၵေႃႈ မိူၼ်ၼင်ႇ ပဵၼ်ဝတ်းၸပ်းၵတ်း။ လွင်ႈပဵၼ်ဝတ်းၸပ်းၵတ်းၼႆႉ တေလႆႈဝႃႈပဵၼ်တၢင်းပဵၼ်ဢၼ်ၵူၼ်းႁဝ်းၵႆႉပဵၼ်ၼမ်လိူဝ်ပိူၼ်ႈ။ ၽွင်းၶၢဝ်းၾိင်ႈၾႃႉလႅၵ်ႈလၢႆႈၸိူင်ႉၼႆ တေၵႆႉပဵၼ်ဝတ်းပဵၼ်ဢၼ် ၶေႃးၸဵပ်း ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ၸွမ်းတိၼ်ၸွမ်းမိုဝ်းလႄႈ ပဵၼ်ၶႆႈပဵၼ်ၼၢဝ်ၸိူဝ်းၼႆႉ။ ၼၢဝ်ၼူၵ်ႉ။ တၢင်းပဵၼ်ၼၢဝ်ၼူၵ်ႉၼႆႉ ၵႆႉပဵၼ်ယွၼ်ႉယုင်းၶူပ်း။ ပေႃးထိုင်ၶၢဝ်းၾူၼ်ၼႆ ယွၼ်ႉၾူၼ်တူၵ်းလႄႈ ၵႆႉမီးၼမ်ႉၶၵ်ႉၼမ်ႉဢွင်ႇ ၼႂ်းဢၢင်ႇၼႂ်းဢႅင်ႇ ၸွမ်းၼႂ်းႁိူၼ်းယေးလႄႈ ၸွမ်းသဵၼ်ႈတႃႈသၢႆတၢင်း။ ၵမ်ႈၼမ်ၵေႃႈ ယွၼ်ႉၼမ်ႉဝူၺ်ႇႁၢင်ႈလႄႈ ၵႆႉမီးၼွၼ်ၼဵတ်း ၶိုၼ်းတႅၵ်ႇပဵၼ်ယုင်းသေ မႃးၶူပ်းၵူၼ်းႁဝ်း။ ၼၢဝ်ၼူၵ်ႉၼႆႉ တေၵႆႉပဵၼ်ၶႆႈပဵၼ်ၼၢဝ် ၵတ်းၵတ်းသၼ်ႇသၼ်ႇ ၸဵပ်းၸွမ်းၵၢမ်ႇၼိူဝ်ႉလႄႈ ဢမ်ႇမီးဢဵၼ်မီးႁႅင်းၸိူဝ်းၼႆႉၼႆၶႃႈ။ ထႅင်ႈဢၼ်ၼိုင်ႈၵေႃႈ ၶႆႈလိူတ်ႈဢွၵ်ႇ။ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ တေပဵၼ်ယွၼ်ႉယုင်းၶူပ်း မိူၼ်ၵၼ်တင်းၼၢဝ်ၼူၵ်ႉသေတႃႉ ၵူၺ်းၵႃႈ တၢင်းပဵၼ်ၶႆႈလိူတ်ႈဢွၵ်ႇၼႆႉ လႆႈဝႃႈႁၢဝ်ႈႁႅင်းလိူဝ်။ ယုင်းဢၼ်မႃးၶူပ်းၵေႃႈ တေပဵၼ်ယုင်းလၢႆး။ ၾၢင်ႁၢင်ႈတၢင်းပဵၼ်ၵေႃႈ မိူၼ်ၼင်ႇ ပဵၼ်တုမ်ႇလႅင် ၸွမ်းၼိူဝ်ႉၸွမ်းတူဝ် ၸဵပ်းၸွမ်းလုပ်ႇၵပ်းလုပ်ႇတေႃႇ ၸွမ်းၶႅၼ်ၸွမ်းမိုဝ်းလႄႈ ပဵၼ်ၶႆႈပဵၼ်ၼၢဝ်ၸိူဝ်းၼႆႉ။ လိုၼ်းသုတ်းၵေႃႈ တၢင်းပဵၼ်တွင်ႉၵႂႃႇတွင်ႉႁႄႈ။ တၢင်းပဵၼ်တွင်ႉၵႂႃႇတွင်ႉႁႄႈၼႆႉ တေၵႆႉပဵၼ်ၼမ်ၽွင်းၶၢဝ်းၾူၼ်။ ယွၼ်ႉၵိၼ်ၺႃးတၢင်းၵိၼ်ဢၼ်ဢမ်ႇမူတ်းသႂ် ၵိၼ်မႅၼ်ႈၼမ်ႉဢၼ်ဝူၺ်ႇႁၢင်ႈလႄႈ တေၵႆႉပဵၼ်တွင်ႉၵႂႃႇ မိူၼ်ၼင်ႇ တွင်ႉမူၺ်ႈ တွင်ႉၵႅၼ်း လူမ်းၶမ်ၼႂ်းတွင်ႉဢမ်ႇယူႇသႃႇ။ ပေႃးတွင်ႉၵႂႃႇၵေႃႈ ၵႆႉပႃးလိူတ်ႈလႄႈ ၵႆႉပဵၼ်ပႃးၶႆႈၼၢဝ်ၸိူဝ်းၼႆႉၼႆၶႃႈ။ ဢေႃႈၶႃႈ ယူႇတီႈမိူင်းၶႄႇ မိပ်ႇဢီးသေ ၸဝ်ႈၼႃႈတီႈမိူင်းယၢင်းၽိူၵ်ႇ မိူင်းထႆး ၶဝ်ႈၽဵဝ်ႈမူၺ်ႉ တီႈႁဵတ်းၵၢၼ်ၸုမ်းၸႃးၽႅၼ်ႉ တီႈလႅၼ်လိၼ်ဝဵင်းမျႃႉဝတီႇ သူၺ်ႇၵူဝ်ႉၵူဝ်ႇ ၸိူဝ်းၼႆႉ။ ဢၼ်ယွပ်းလႆႈၵေႃႈ ပဵၼ်ၵူၼ်းလၢႆၸိုင်ႈမိူင်း ၼပ်ႉႁူဝ်ႁဵင်။ ဢၼ်ၵိုတ်းဝႆႉယၢမ်းလဵဝ်ၵေႃႈ ပဵၼ်ၵူၼ်းမိူင်းၸၢဝ်းဝႅတ်ႉၼမ်း မီးယူႇ 200 ပၢႆၼႆၶႃႈ။ ၶႃႈ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇ RFA ဝႆႉဝႃႈ ၵူၼ်းဝႅတ်ႉၼမ်းၼႆႉ ၵိုတ်း 215 ၵေႃႉ။ ဢၼ်ၵုမ်းဝႆႉၵူၼ်းၸိူဝ်းၼႆႉၵေႃႈ ပဵၼ်ၸဝ်ႈၼႃႈတီႈသိုၵ်းမၢၼ်ႈလႄႈ ၸုမ်းသိုၵ်းပႂ်ႉလႅၼ်လိၼ် BGF။ ယၢမ်းလဵဝ်လႆႈယူႇၼႂ်းႁွင်ႈတီႈဢၼ်ဢမ်ႇမူတ်းသႂ် ဝူၺ်ႇႁၢင်ႈ တီႈၼွၼ်းၵေႃႈ ၸႂ်ႉသၢတ်ႇသိုဝ်ႇဝႆႉၵူၺ်းလႄႈ ယင်းလႆႈမႆႈၸႂ်တႃႇပၢႆးယူႇလီၶဝ်။ သင်ၶႂ်ႈပွၵ်ႈ တေလႆႈပၼ်ငိုၼ်းတေႃႇလႃႇ 500 တေႃႇလႃႇၼႆလႄႈ လုမ်းတၢင်ဝႅတ်ႉၼမ်းၵေႃႈ ဢမ်ႇပွင်ပဵၼ်လႆႈ လႆႈပွႆႇဝႆႉၸိူင်ႉၼၼ်ၵူၺ်းၼႆၶႃႈ။ ၶႃႈ ၸုမ်းၸႃးၽႅၼ်ႉ ဢၼ်ယၢႆႉယွပ်းတီႈလႅၼ်လိၼ်မိူင်းယၢင်းၽိူၵ်ႇ မိူင်းထႆးၼႆႉ တင်းမူတ်းမီးယူႇ 8000 ၵေႃႉ။ ၼႂ်းၼၼ်ႉ ၵူၼ်းၸၢဝ်းဝႅတ်ႉၼမ်းၼႆႉ မီးယူႇ 685 ၵေႃႉ။ ဢၼ်သူင်ႇပွၵ်ႈၶိုၼ်းယဝ်ႉၼႆႉ မီးယူႇ 450 ၵေႃႉ။ ယွၼ်ႉၼၼ် ၵိုတ်း 250 ၵေႃႉၼႆႉ ဢမ်ႇမီးမူႇလႂ်ၸုမ်းလႂ် ဢဝ်ပုၼ်ႈၽွၼ်းပၼ် တႃႇပွၵ်ႈၶိုၼ်းလႄႈ ၸင်ႇၶမ်ဝႆႉၼႂ်းတပ်ႉ BGF။ မိူၼ်ၼင်ႇ တီႈမိူင်းဝႅတ်ႉၼမ်းၵေႃႈ တႃႇဢဝ်ၵူၼ်းမိူင်းၶဝ်ပွၵ်ႈၶိုၼ်းၼၼ်ႉ ပၵ်းပိူင်မၢႆမီႈ ပႆႇၸၢင်ႈၸႂ်ႉတႅတ်ႈတေႃး တိုၵ်ႉသုၵ်ႉယုင်ႈဝႆႉ ၼႂ်းၵႄႈၽူႈၼမ်းလႄႈ ၾၢႆႇၽွင်းငမ်းၶဝ်ဝႆႉယူႇၼႆၶႃႈဢေႃႈ။ ဢေႃႈၶႃႈ ၵွၼ်ႇႁဝ်းၶႃႈ ပႆႇၵႂႃႇထႅင်ႈၶၢဝ်ႇႁူဝ်ၼိုင်ႈၼႆႉ ႁဝ်းၶႃႈမႃးယၵ်ႉယဵမ်ႈတူၺ်း ဝီႇတီႇဢူဝ်ႇ ပၼ်တၢင်းႁူႉ ဢၼ်ႁဝ်းၶႃႈထုၵ်ႇလီႁဵတ်းသၢင်ႈ ၽွင်းၶၢဝ်းၾူၼ်ၼႆႉ ၸွမ်းၵၼ်ၶႃႈၼေႃႈ။ ယွၼ်ႉၼၼ် ပေႃးထိုင်ၶၢဝ်းၾူၼ်ၼႆ ဢၼ်ႁဝ်းၶႃႈထုၵ်ႇလီၾၢင်ႉလႄႈ ထုၵ်ႇလီႁဵတ်းၵေႃႈ မိူၼ်ၼင်ႇ ယူႇႁႂ်ႈမီးလွင်ႈမူတ်းသႂ်။ မိူၼ်ၼင်ႇ ၸွမ်းၼိူဝ်ႉၸွမ်းတူဝ်ၵူၼ်းႁဝ်းၼႆႉ တေၵႆႉမီးမူင်ႈမႅင်းဝၢႆးရၢတ်ႉ ဢၼ်ႁဝ်းၶႃႈတူၺ်းဢမ်ႇႁၼ်လႆႈ။ ပေႃးထိုင်ၶၢဝ်းၾူၼ်ၵေႃႈ တေၵႆႉမီးၸွမ်းၼမ်ႉၾူၼ်၊ တေၵႆႉၸပ်းၸွမ်းတိၼ်ၸွမ်းမိုဝ်းလႄႈ ထုၵ်ႇလီသုၵ်ႈလၢင်ႉမိုဝ်းဢၢပ်ႇၼမ်ႉပၼ်ၵူႈဝၼ်းၼႆၶႃႈ။ ၵိၼ်ပၼ်တၢင်းၵိၼ်ဢၼ်မီးထၢတ်ႈဢႃႇႁႃႇရ တွၼ်ႈတႃႇတေႁဵတ်းႁႂ်ႈႁႅင်းၶၢမ်ႇတူဝ်ၵူၼ်းႁဝ်းတေၶႅမ်ႉၼၼ်ႉ လွင်ႈၵိၼ်လွင်ႈယမ်ႉၼႆႉၵေႃႈလမ်ႇလွင်ႈ။ ပေႃးႁဝ်းၶႃႈၵိၼ်ပၼ်တၢင်းၵိၼ်ဢၼ်မီးထၢတ်ႈဢႃႇႁႃႇရ တၢင်းၵိၼ်ဢၼ်မူတ်းသႂ်ၼႆ လိူဝ်သေတေႁဵတ်းႁႂ်ႈႁႅင်းၶၢမ်ႇတူဝ်ၶႅမ်ႉယဝ်ႉ ယင်းတေတေႃႇသူႈပၼ်ပႃးလွင်ႈၸဵပ်းမႆႈၶႆႈၼၢဝ်ၸိူဝ်းၼႆႉၼႆၶႃႈ။ ၼွၼ်းလိုဝ်ႈပၼ်ႁႂ်ႈတဵမ်ထူၼ်ႈ။ ၵမ်ႈၼမ်တေၵႆႉဝႃႈ ပေႃးၾူၼ်တူၵ်းၼႆ ၼွၼ်းသေတူၺ်းၸိူင်း လဵၼ်ႈၾူၼ်း လဵၼ်ႈၵဵမ်းၸိူဝ်းၼႆႉသေၵျေႃႇၼႃႇ။ ၵမ်ႈၽွင်ႈတေလဵၼ်ႈႁိုင်ထိုင်တီႈၵိုတ်းလိုဝ်ႈယၢပ်ႇလႄႈ ၵႆႉၶၢၼ်တႃၼွၼ်းၸိူဝ်းၼႆႉ။ လွင်ႈၼႆႉႁဝ်းၶႃႈထုၵ်ႇလီၾၢင်ႉသေ ၼွၼ်းလိုဝ်ႈပၼ်ႁႂ်ႈဢိမ်ႇဢိမ်ႇ။ ၼိုင်ႈၶိုၼ်းၼႆႉ ထုၵ်ႇလီၼွၼ်းပၼ်တီႈဢႄႇသုတ်း 7 ၸူဝ်ႈမူင်းၼႆၶႃႈ။ ပေႃးလုၵ်ႉတၢင်းၼွၵ်ႈမႃး သုၵ်ႈတိၼ်သုၵ်ႈမိုဝ်းတႃႇသေႇ။ မိူၼ်ၼင်ႇ ပေႃးႁဝ်းၶႃႈယၢမ်းၾူၼ်ၸိုင် ပေႃးထိုင်ႁိူၼ်း ႁႂ်ႈသုၵ်ႈလၢင်ႉတိၼ်လၢင်ႉမိုဝ်းတႃႇသေႇ။ ဢၢပ်ႇၼမ်ႉလၢႆႈသိူဝ်ႈၶူဝ်းပၼ်ၵမ်းလဵဝ်ၸိုင် လိူဝ်သေတေလၢင်ႉပႅတ်ႈမူင်ႈမႅင်းယဝ်ႉ ယင်းတေႁႄႉၵင်ႈပႃးလွင်ႈပဵၼ်ဝတ်းပဵၼ်ဢၢၼ်ၸိူဝ်းၼႆႉၼႆၶႃႈ။ ၵိၼ်ပၼ်ဝီႇတႃႇမိၼ်ႇသီႇၼမ်ၼမ်။ ၼင်ႇႁိုဝ်ႁႅင်းၵမ်ႉၶၢမ်ႇတူဝ်ၵူၼ်းႁဝ်းတေၶႅမ်ႉလီၼၼ်ႉ လွင်ႈၵိၼ်ပၼ်ထၢတ်ႈသူမ်ႈဝီႇတႃႇမိၼ်ႇသီႇၼႆႉၵေႃႈ လႆႈဝႃႈလမ်ႇလွင်ႈ။ မိူၼ်ၼင်ႇ ၽွင်းၶၢဝ်းၾူၼ်ၼႆႉ ယိင်ႈၶႅၼ်းလီၵိၼ်ပၼ်ၼမ်ၼမ် တေၸွႆႈလူတ်းပၼ်လွင်ႈပဵၼ်ဝတ်းပဵၼ်ဢၢၼ်ၸိူဝ်းၼႆႉ။ လိုၼ်းသုတ်းၵေႃႈ တေလႆႈၵိၼ်ပၼ်ၼမ်ႉၼမ်ၼမ်။ ၼင်ႇႁိုဝ်ထၢတ်ႈၼမ်ႉတေတဵမ်ထူၼ်ႈလီၼႂ်းတူဝ်ၵူၼ်းႁဝ်းၼႆႉ လွင်ႈၵိၼ်ၼမ်ႉပၼ်ၼမ်ၼမ်ၼႆႉၵေႃႈ လႆႈဝႃႈလွင်ႈယႂ်ႇ။ ၼႂ်းၼိုင်ႈဝၼ်းၼႆႉ ထုၵ်ႇလီၵိၼ်ပၼ်ၼမ်ႉ 7 ထိုင် 8 ၵွၵ်း။ မိူၼ်ၼင်ႇ ၵူၼ်းၸိူဝ်းၵျိူၵ်ႈၵိၼ်ၵေႃႇၾီႇ ၵူၼ်းၵိၼ်ၼမ်ႉၼဵင်ႈၼႆႉ ထၢတ်ႈၼမ်ႉတေဢႄႇလႄႈ ယိင်ႈၶႅၼ်းလီၵိၼ်ပၼ်ၼမ်ႉၼမ်ၼမ်ၼႆၶႃႈ။ ပေႃးထိုင်ၶၢဝ်းၾူၼ်ၼႆ လိူဝ်သေတေလႆႈၾၢင်ႉလွင်ႈပၢႆးယူႇလီယဝ်ႉ ယင်းထုၵ်ႇလီၾၢင်ႉပႃးလွင်ႈၾႃႉမႅပ်ႈ ၾႃႉၽႃႇၸိူဝ်းၼႆႉ။ မိူၼ်ၼင်ႇ ပေႃးၾူၼ်တူၵ်းၾႃႉမႅပ်ႈၼႆ ဢမ်ႇထုၵ်ႇလီယူႇတီႈၵၢင်ပၢင်ႇတီႈၸႅင်ႈ၊ ဢမ်ႇထုၵ်ႇလီယူႇတႂ်ႈတူၼ်ႈမႆႉယႂ်ႇမႆႉလူင်၊ ဢမ်ႇထုၵ်ႇလီလဵၼ်ႈၾူၼ်း၊ ဢမ်ႇထုၵ်ႇလီယိပ်းတိုဝ်းဢၼ်မီးပႃးလဵၵ်း၊ ယူႇႁၢင်ႇၵၼ်တင်းၶိူင်ႈၾႆးၾႃႉၸိူဝ်းၼႆႉၼႆၸိုင် ႁဝ်းၶႃႈတေၸၢင်ႈလွတ်ႈၽေးလွင်ႈၾႃႉၽႃႇၼႆၶႃႈဢေႃႈ။ ၶေႃႈမုၼ်းၸိူဝ်းၼႆႉ ႁဝ်းၶႃႈၵဵပ်းႁွမ်မႃးတီႈဝႅပ်ႉသၢႆႉပၢႆးယူႇလီလၢႆလၢႆၼႃႈသေ မႃးပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ်လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ၼၢင်းယိင်းၵေႃႉၼိုင်ႈ ၺႃးၵူၼ်းၸူၼ်ဢဝ်မိတ်ႈငႃသေ ဢဝ်ၵႂႃႇၶူဝ်းၶွင်လႄႈလူတ်ႉၶိူင်ႈ ၼႆႉပဵၼ်ၵႂႃႇတီႈဝဵင်းၵဵင်းတုင်။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈလၢတ်ႈတီႈႁဝ်းၶႃႈဝႃႈ ၼၢင်းယိင်းဢၼ်ၺႃးၸူၼ်ၼႆႉ ၺႃးတီႈသဵၼ်ႈတၢင်းၶိုၼ်ႈလွႆမူၺ် ပဵၼ်ၽွင်းမၼ်းၼၢင်းၶီႇလူတ်ႉၶိူင်ႈမႃး ၺႃးၵူၼ်းၸၢႆးႁူၵ်းၵေႃႉ မႃးႁႄႉၼႃႈမၼ်း ဢဝ်မိတ်ႈငႃယဝ်ႉ လွၵ်ႇငိုတ်ႈဢဝ် ၾူၼ်းလႄႈလူတ်ႉၶိူင်ႈမၼ်းၼၢင်း။ ဢၼ်လႆႈၵႂႃႇၵေႃႈ ပဵၼ်လူတ်ႉၶိူင်ႈ ႁွၼ်ႇတႃႇ ဝေႇပ်ႉ 125 လမ်းၼိုင်ႈ ၾူၼ်းသွင်ႁူၺ်ႇ ပႃးတင်းဢႅပ်ႇငိုၼ်း ဢၼ်မီးငိုၼ်း 200,000 ၼၼ်ႉၼႆၶႃႈ။ ၶႃႈ ၼၢင်းယိင်းဢၼ်ၺႃးၸူၼ်ၼႆႉ ယူႇတီႈပီႈၼွင်ႉၸိူဝ်ႉၶိူဝ်းၸမ်ၸႂ်သေ ဢဝ်ၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈဝဵင်းၵဵင်းတုင်ဝႆႉ။ လွင်ႈၼႆႉ ၾၢႆႇပလိၵ်ႈယႄးၶဝ်တႄႉ ႁပ်ႉပၢၵ်ႇဝႆႉဝႃႈ တေဢဝ်ပုၼ်ႈၽွၼ်းပၼ်။ ၵူၼ်းမိူင်းၶဝ်တႄႉၵေႃႈဝႃႈ ၵူႈဝၼ်းၼႆႉ မီးၵူၼ်းလၵ်ႉၸၵ်ႉၶုတ်ႈ ၵူၼ်းၸူၼ်လႄႈ ၶႃႈႁႅမ်ၵၼ်တၢႆလၢႆပွၵ်ႈယဝ်ႉ ၼႆႉလႆႈမႆႈၸႂ်လွင်ႈႁူမ်ႇလူမ်ႈၵူႈဝၼ်းၼႆၶႃႈ။ ၶႃႈ ပူၼ်ႉမႃးမိူဝ်ႈဝၼ်းထီႉ 18 လိူၼ်မေႇၼႆႉၵေႃႈ ၸွမ်းတၢင်းလတ်းၼွၵ်ႈဝဵင်း ဝဵင်းၵဵင်းတုင်ၼႆႉၵူၺ်းၼင်ႇၵဝ်ႇ မီးၵူၼ်းၸူၼ်ဢဝ်ၽႃႉလမ်းၽၼ်းၵူၼ်းသေ ဢဝ်ၵႂႃႇၾူၼ်းလႄႈလူတ်ႉၶိူင်ႈ ၺႃးၽၼ်းတီႈၵွၵ်းႁူဝ်လႄႈႁူ လႆႈမၢတ်ႇၸဵပ်း။ ပူၼ်ႉမႃးၼႂ်းႁူဝ်ပီၼႆႉၵူၺ်း ၸဝ်ႈၶွင်ႁၢၼ်ႉႁၢင်ႈၶိူင်ႈမွၵ်ႇ ပိုၼ်ႉဢူးၶႆႇ ၺႃးၶႃႈတီႈတၢင်းလတ်းၼွၵ်ႈဝဵင်းၵဵင်းတုင်ၼၼ်ႉယဝ်ႉပွၵ်ႈၼိုင်ႈၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် ႁုပ်ႈၶၢဝ်ႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တၢမ်းၶမ်ႈ 5 မူင်းၶိုင်ႈ ၵူႈဝၼ်းလႆႈယူႇၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။